ဢူဝ်း ႁဝ်းသွင်ၵေႃႉ ထုၵ်ႇလီၽီတင်းၵၼ်လႄႈယဝ်ႉ။ သမ်ႉတေၽီၵွပ်ႈသင်လႃႇ။ မီးၵႃးဝႃႈ။ မီးလႄႈၵႃး မီးၸပိၼ်းလမ်ၵူၺ်း။ ပိူၼ်ႈလူးမီးႁႃႉ။ မီး ႁဵတ်းလုၵ်ႈလဵင်ႉပိူၼ်ႈၵူၺ်းၼႃႇ။ တေႁိုဝ်လႃႇဝႃႈ။ ဢမ်ႇပဵၼ်သင် ႁဝ်းတေၶတ်းၸႂ်ၵူၺ်း ၼင်ႇႁိုဝ်သူမီးလၢင်းသိူဝ်းၸႂ်ၼၼ်ႉၼႃႇ။ ၸၢပ်ႈၵေႃႈၶတ်းၸႂ်ယဝ်ႉလႃႈ။ သမ်ႉမီးသင်လႃႇ။ ၵေႃႈမီးႁႆႈမီးၼႃးၵူၺ်းၼႃႇ တွၼ်ႈတႃႇႁဝ်း။ မီးႁႆႈမီးၼႃး မီးၸပိၼ်းလမ်ၵူၺ်း တေပၼ်တၢင်းသိူဝ်းၸႂ်ႁဝ်းလႆႈႁႃႉ။ ၶႂ်ႈယဝ်ႉလႃႈ ဢမ်ႇလူဝ်ႇလၢတ်ႈ။ ဝႆႉပီႈ တိုၵ်ႉႁၼ်ၶီႇဝႆႉ ၸပိၼ်းလမ်ၼႆႉၵူၺ်းလႃႇ။ ပူၼ်ႉမႃး 3 ပီယဝ်ႉလူး။ ႁႄႇလူဝ်ႇ မႃးၵမ်းဢိူဝ်ႈ ႁဵတ်းလႆႈ။ I don't know how I could live without you, but you changed everything that I knew. As time ၵေႃႈပလဵင်ႇ ႁဝ်းပဵၼ်ၵူၼ်းၼင်ႇၵၼ် ဢမ်ႇလီထၢင်ႇလဵၵ်ႉၵၼ်။ ႁဝ်းမီးၵႃး ၵူၺ်းၵႃႈ ႁဝ်းဢမ်ႇၶႂ်ႈၶီႇၵႃး ႁဝ်းၶႂ်ႈၶီႇၸပိၼ်းဢဝ်ဢေႃႈ။